မႂ်ႇသုင်ၶႃႈ။ ဝီႇတီႇဢူဝ်ႇၼႆႉ ၶႃႈတေမႃးလၢတ်ႈလွင်ႈ တႆႈတဵၼ်းတႆႈဢၢင်း မေးၵျူဝ်ႇမေးၵိင်းၼႆၶႃႈၼေႃႈ။ လွင်ႈတႆႈတဵၼ်းတႆႈဢၢင်း မေးၵျူဝ်ႇမေးၵိင်း ဢၼ်ဝႃႈၼႆႉ မၼ်းဢမ်ႇပၼ်ၽွၼ်းလီၽွၼ်းၸႃႉ တေႃႇၵူၼ်းႁဝ်းလႆႈ။ ယဝ်ႉၵေႃႈ လွင်ႈတႆႈတဵၼ်းတႆႈဢၢင်း မေးၵျူဝ်ႇမေးၵိင်းၼႆႉ မၼ်းဢမ်ႇၸွႆႈသင်ၵူၼ်းႁဝ်းလႆႈၶႃႈ။ သင်ၸိူဝ်ႉဝႃႈ သူၸဝ်ႈမီးတၢင်းတုၵ်ႉၼႂ်းလွင်ႈသင်ၵေႃႈယဝ်ႉ ယႃႇပေၵႂႃႇႁႃ ပေႃႈသြႃႇမႄႈသြႃႇ ဢၼ်ၼၼ်ႉၵေႃႈ မေႃၽီၸိူဝ်းၼႆႉလႃးလႃးၶႃႈၼေႃႈ။ ပေႃးဝႃႈသူၵႂႃႇႁႃၶဝ်ဝႃႈၼႆ သူတေၵႂႃႇတူၵ်းလွၵ်းၶဝ်ၶႃႈ။ တေတူၵ်းလွၵ်းၶဝ်လွင်ႈသင်လႃႇၼႆ ၶဝ်တေဝႃႈ သူၼႆႉ ၵျူဝ်ႇၵိင်းဢမ်ႇလီ ၵျူဝ်ႇတူၵ်းလွၵ်းမရၼ ၸုၵ်းလပ်းၵေႃႈဢမ်ႇလီ ၸႃႉၵႂႃႇၸိူဝ်းၼႆႉ။ ၼင်ႇႁိုဝ်တေလီၼၼ်ႉ တေလႆႈႁႅၼ်းၽိူၼ်ႁႅၼ်းၶူး တေလႆႈတႆႈတဵၼ်းတႆႈဢၢင်း တေလႆႈမေးၵျူဝ်ႇမေးၵိင်း ၸႃႉၵႂႃႇၸိူဝ်းၼႆႉၶႃႈၼႃႇ။ ပေႃးဝႃႈသူယုမ်ႇၶဝ်ၼႆၵေႃႈ ၵမ်းၼႆႉသူသမ်ႉတေလႆႈႁဵတ်းၸွမ်းၶဝ်ၼၼ်ႉၶႃႈၼႃႇ။ ပေႃးသူႁဵတ်းၸွမ်းၶဝ်ၼႆၵေႃႈ တေလႆႈသဵင်ႈငိုၼ်းပၼ်ၶဝ်ၶႃႈၼေႃႈ။ ၵႃႈၽိူၼ်ၶူးၼႆႉ ၵႃႈဢၢင်းၼႆႉ ၵႃႈတႅမ်ႈဢၢင်းၼႆႉ ၵႃႈတဵၼ်းၼႆႉ ၸိူဝ်းၼႆႉၶႃႈၼေႃႈ။ သူဝူၼ်ႉတူၺ်းလူး ၶီႈၽိုင်ႈၼိုင်ႈၽႅၼ်ႇၼႆႉ 20 ဝၢတ်ႇငိုၼ်းထႆးၶႃႈၼႃႇ၊ 20 ဝၢတ်ႇငိုၼ်းထႆး။ ၶဝ်ၵႂႃႇႁဵတ်းတဵၼ်းၼိုင်ႈလႅမ်ႈ ၶိုၼ်းၶၢႆပၼ်သူၸဝ်ႈၼႆႉ 300 ဝၢတ်ႇငိုၼ်းထႆးၶႃႈ။ သူဝူၼ်ႉတူၺ်းလူး ၶီႈၽိုင်ႈၼိုင်ႈၽႅၼ်ႇ 20 ဝၢတ်ႇငိုၼ်းထႆး ၶဝ်ၵႂႃႇႁဵတ်းတဵၼ်းလႆႈၼိုင်ႈလႅမ်ႈ ၶဝ်ၶိုၼ်းၶၢႆပၼ်သူ တဵၼ်းၼိုင်ႈလႅမ်ႈ 300 ဝၢတ်ႇငိုၼ်းထႆး။ ၶဝ်ၵိၼ်ပဵၼ်ၵႃႈႁိုဝ်ယဝ်ႉၶႃႈ ဢလၢင်း 20 ဝၢတ်ႇၶႃႈၼႃႇ။ ဢၼ်ၼႆႉ သြႃႇၼႆႉ ဢွင်ႇတိၵ်းတိၵ်းၶႃႈၼေႃႈ။ သူၸိူဝ်းမီးတၢင်းယုမ်ႇၸိူင်ႉၼႆသမ်ႉ သုမ်းပၼ်သြႃႇတိၵ်းတိၵ်း။ သူဝူၼ်ႉတူၺ်းလူး သင်ၸိူဝ်ႉဝႃႈ သူၵႂႃႇတႆႈတဵၼ်း ၼိုင်ႈၵမ်းသၢမ်လႅမ်ႈၼႆ ၼိုင်ႈၵမ်းသၢမ်လႅမ်ႈ သၢမ်လႅမ်ႈၼႆ 900 900 ၶႃႈၼေႃႈ။ ၵႃႈၸိၵ်းၶိၵ်းၸွၵ်းၶွၵ်း ပႆႇပႃးၶႃႈ။ သင်ၸိူဝ်ႉဝႃႈ သူတႆႈၵႂႃႇၸုပ်ႈၼိုင်ႈယဝ်ႉၼႆ မၼ်းဢမ်ႇလီၶိုၼ်းၼႆ သူသမ်ႉတေၶိုၼ်းၵႂႃႇၸူးၶဝ်ထႅင်ႈဝႃႈ လႆႈတႆႈတဵၼ်းတႆႈဢၢင်းၵႂႃႇယဝ်ႉ မၼ်းဢမ်ႇမီးသင်လီၶိုၼ်း။ ၶဝ်ၵေႃႈသမ်ႉတေဝႃႈ ၵိင်းၵျူဝ်ႇၸႃႇတႃႇသူၼႆႉ မၼ်းတူၵ်းလုၵ်းလိုၵ်ႉလိုၵ်ႉၼႃႇ။ ၵွပ်ႈၼၼ်လႄႈ မၼ်းတေလူဝ်ႇလႆႈၶိုၼ်ႈၽိူၼ်ၶူးမၼ်းထႅင်ႈ။ ပေႃးၶိုၼ်ႈၽိူၼ်ၶူးမၼ်းၵေႃႈ ၵႃႈတဵၼ်းမၼ်းၵေႃႈ သမ်ႉတေၵႃႈၶိုၼ်ႈၶႃႈၼေႃႈ။ ၶီႈၽိုင်ႈၼိုင်ႈၽႅၼ်ႇ 20 ဝၢတ်ႇ ၵမ်းၼႆႉ ၶဝ်တေၶိုၼ်းၶၢႆပၼ်တဵၼ်းၼိုင်ႈသူၼၼ်ႉ ၼိုင်ႈလႅမ်ႈ 500 500 ဝၢတ်ႇငိုၼ်းထႆးၼႆၶႃႈၼေႃႈ။ သၢမ်လႅမ်ႈၵေႃႈ 1,500 ၼႆၶႃႈၼေႃႈ။ ပေႃးယဝ်ႉ ၵႃႈၸိၵ်းၶိၵ်းၸွၵ်းၶွၵ်းၼႆၵေႃႈ မွၵ်ႈ 2-3,000 ၼိုင်ႈပွၵ်ႈၼႃႇ။ ၼိုင်ႈၵေႃႉၼိုင်ႈပွၵ်ႈ 2-3,000။ ဢၼ်ၼႆႉ သူႁဵတ်းၵၢၼ် ၶၢမ်ႇတုၵ်ႉၶၢမ်ႇယၢပ်ႇသေ တေမႃးႁဵတ်းၸိူင်ႉၼႆ တေမႃးပၼ်ပူႇသြႃႇၶဝ်ၵိၼ်ၵျေႃႇၵႂႃႇငၢႆႈငၢႆႈၼႆႉ သူၵေႃႈဢမ်ႇပေႃးၶႂ်ႈ လၢတ်ႈသိုဝ်ႈသိုဝ်ႈ ဢမ်ႇပေႃးၶႂ်ႈၶႅမ်ႉလႅပ်ႈၶႃႈၼေႃႈ။ ၵွပ်ႈၼၼ်လႄႈ သူဝူၼ်ႉတူၺ်းလီလီၶႃႈ။ သင်ၸိူဝ်ႉဝႃႈ တႆႈတဵၼ်းတႆႈဢၢင်းႁေ ၵူၼ်းႁဝ်းၼႆႉ မၼ်းဢွင်ႇမၢၼ်မႃး ၶိုၼ်ႈယႂ်ႇမႃးမိူဝ်ႈလႂ်တႄႉ ၵူၼ်းၼႂ်းလေႃးၵၵမ်ႇၽႃႇလူင်ၼႆႉ ဢမ်ႇမီးၽႂ်ၽၢၼ်ၶႃႈယူႇၼေႃႈ။ ၵူၺ်းၵႃႈ ၵူၼ်းၼႂ်းလေႃးၵၵမ်ႇၽႃႇၼႆႉ မီးၵႃႈၵူၼ်းၽၢၼ် ၵူၼ်းႁၢင်ႈၸႃႉ ၵူၼ်းတုၵ်ႉၶိတႃႉ ၵူၼ်းမီးတၢင်းတုၵ်ႉၶ ၵူၼ်းတူၵ်းၼမ်ႉႁူၼမ်ႉတႃၸိူဝ်းၼႆႉ မီးၼမ်ၼႃႇၶႃႈ။ ၵွပ်ႈပိူဝ်ႈသင်လႄႈ လွင်ႈတဵၼ်းလွင်ႈဢၢင်းၼႆႉ မၼ်းၸွႆႈ မၼ်းၵႂႃႇႁဵတ်းႁႂ်ႈၶဝ်ၼၼ်ႉ မီးတၢင်းသိူဝ်းမႃးလႆႈ။ မၼ်းတေၶိုၼ်းထႅမ်ႁႅင်းတၢင်းတုၵ်ႉၶဝ်ၸိူဝ်းၼမ်ၶိုၼ်ႈမႃးထႅင်ႈၵူၺ်းၶႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶဝ် သင်ၸိူဝ်ႉဝႃႈ လႆႈမႃးထွမ်ႇၶႃႈလၢတ်ႈၼႆႉၼႆၵေႃႈ ယႃႇပေယုမ်ႇလႃးလႃးၶႃႈၼႃႈ၊ ယဝ်ႉၵေႃႈ ယႃႇပေၵႂႃႇတူၵ်းလွၵ်းၶဝ်လႃးလႃး။ သူလူဝ်ႇပၢႆႈပႅတ်ႈၵႆၵႆၶႃႈ။ သြႃႇမေႃလူ မီးတီႈလႂ် ပၢႆႈပႅတ်ႈၵႆၵႆၶႃႈ။ ပေႃးဝႃႈ သူဢမ်ႇယုမ်ႇသြႃႇမေႃလူမေႃတွၵ်ႇၸိူဝ်းၼႆႉယဝ်ႉၼႆ သူတေႁဵတ်းသင်ၵေႃႈငၢႆႈၶႃႈ။ တေၵႂႃႇလႂ်ၵေႃႈငၢႆႈ တေႁဵတ်းသင်ၵေႃႈငၢႆႈ ၼေႃႈ။ ၵွပ်ႈၼၼ်လႄႈ ၶႂ်ႈႁႂ်ႈသူမီးလွင်ႈပွင်ႇၸႂ် ၼႂ်းလွင်ႈၼႆႉ ၼေႃႈ။ လွင်ႈသြႃႇၵတ်ႉၶႅၼ်ႇၵႃႈႁိုဝ်ၵေႃႈယဝ်ႉ မေႃၽီၶႅၼ်ႇၵႃႈႁိုဝ်ၵေႃႈယဝ်ႉ သူယႃႇပေၵႂႃႇယုမ်ႇၶႃႈၼေႃႈ။ လွင်ႈၼႆႉ မၼ်းပဵၼ်တၢင်းယုမ်ႇၽိတ်း တၢင်းႁၼ်ၽိတ်းၶႃႈ။ ၽူႈဢၼ်မီးတၢင်းယုမ်ႇၽိတ်း တၢင်းႁၼ်ၽိတ်းၸိူင်ႉၼႆၼႆႉ ပေႃးဝႃႈႁဝ်းမီးတၢင်းယုမ်ႇၽိတ်း တၢင်းႁၼ်ၽိတ်းၸိူင်ႉၼႆ တေႃႇပေႃးထဝ်ႈပေႃးတၢႆၼႆ သဵၼ်ႈတၢင်းၽၢႆႇလင်တၢင်းတၢႆၶဝ်ၼၼ်ႉ တူၵ်းငရၢႆးၶႃႈၼေႃႈ။ တူၵ်းငရၢႆးလႄႈ ပဵၼ်သတ်းတိရိတ်ႉသၢၼ်ႇ မီးသွင်ပိူင်ၼႆႉၶႃႈၼေႃႈ။ ဢမ်ႇၵႂႃႇဢၼ်လႂ်ၵေႃႈဢၼ်ၼိုင်ႈၶႃႈ။ ဢမ်ႇတူၵ်းငရၢႆးၵေႃႈ ပဵၼ်သတ်းတိရိတ်ႉသၢၼ်ႇ၊ ဢမ်ႇပဵၼ်သတ်းတိရိတ်ႉသၢၼ်ႇၵေႃႈ ပဵၼ်ၵူၼ်းတူၵ်းငရၢႆး ၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ယွၼ်းတိုၵ်းသူၼ်းပၼ်ပီႈၼွင်ႉၶဝ် ယႃႇပေၵႂႃႇယုမ်ႇပူႇသြႃႇ မေႃၽီ မေႃလူ မေႃတွၵ်ႇ ၼၼ်ႉၵေႃႈ ပေႃႈသြႃႇ မႄႈသြႃႇ ၸိူဝ်းၼၼ်ႉ လၢတ်ႈလႃးလႃးၶႃႈ။ ပေႃးသူဢမ်ႇၶႂ်ႈတူၵ်းငရၢႆး ဢမ်ႇၶႂ်ႈတၢႆပဵၼ်သတ်းတိရိတ်ႉသၢၼ်ႇၵေႃႈၼေႃႈ ၽႂ်တေယုမ်ႇၸိူင်ႉႁိုဝ် ဢၼ်ၼၼ်ႉတႄႉ ပဵၼ်လွင်ႈၶွင်ၶဝ်ၶႃႈၼေႃႈ။ သင်ၸိူဝ်ႉဝႃႈ တူဝ်ၵဝ်ႁဝ်းၼႆႉ မီးလွင်ႈပွင်ႇၸႂ်သေ တႅပ်းတတ်းဝႃႈ လွင်ႈၸိူဝ်းၼႆႉ မၼ်းပဵၼ်လွင်ႈၽိတ်း ဢမ်ႇၸႂ်ႈလွင်ႈထုၵ်ႇမႅၼ်ႈၼႆ ဢၼ်ၼႆႉၵေႃႈ ပွင်ႇဝႃႈ ပီႈၼွင်ႉၶဝ် မီးလွင်ႈပွင်ႇၸႂ်မႃး ဢိတ်းဢွၼ်ႇၼိုင်ႈယဝ်ႉၶႃႈ။ ၵွပ်ႈၼၼ်လႄႈ သင်ၸိူဝ်ႉဝႃႈ ႁဝ်းဢမ်ႇၵႂႃႇယုမ်ႇပူႇသြႃႇ မေႃလူ မေႃတွၵ်ႇ ၸိူဝ်းၼႆႉယဝ်ႉၼႆ ႁဝ်းတေယူႇငၢႆႈၵိၼ်ငၢႆႈမႃး တႄႉတႄႉဝႃႈဝႃႈၶႃႈၼေႃႈ။ ႁႂ်ႈႁဝ်းမီး သရၼၵုင်ႇသၢမ်ပိူင် မီးၽြႃး တြႃး သင်ႇၶႃႇၼၼ်ႉ ပဵၼ်တီႈပိုင်ႈၶွင်ႁဝ်း ဢၼ်ၼႆႉလီတီႈသုတ်းၶႃႈ။ ယႃႇပေၵႂႃႇပိုင်ႈ မေႃၽီ မေႃလူ မေႃတွၵ်ႇ ၸိူဝ်းၼႆႉလႃးလႃးၶႃႈ။ ၸိူဝ်းၼႆႉ မၼ်းတေပၼ်ႁဵတ်းႁႂ်ႈသူသုမ်းၶၢဝ်းယၢမ်း သုမ်းငိုၼ်းသုမ်းတွင်းသူ ပႅတ်ႈလၢႆလၢႆၵူၺ်း။ တွၼ်ႈတႃႇဝီႇတီႇဢူဝ်ႇၼႆႉၵေႃႈ ယွၼ်းၽၢၵ်ႇတွၼ်ႈပၼ်ပီႈၼွင်ႉၶဝ် မွၵ်ႈၵႃႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈလၢတ်ႈၵႂႃႇၸိူဝ်းၼႆႉ တင်းသဵင်ႈတင်းမူတ်းၼႆႉ မၼ်းဢမ်ႇထုၵ်ႇမႅၼ်ႈ ၶႃႈလၢတ်ႈၽိတ်းၵႂႃႇၼႆၵေႃႈ ပၼ်ၶွမ်းမႅၼ်ႉမႃးၶႃႈၼေႃႈ။ ၶႃႈလၢတ်ႈၽိတ်းၵႂႃႇၸိူင်ႉႁိုဝ်ၼႆၵေႃႈ ၶိုၼ်းမႄးပၼ်ၶွမ်းမႅၼ်ႉမႃးပၼ်ဢိတ်းၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။